ၼႂ်းတွၼ်ႈၵၢၼ်ဢထိပၢႆး လၢႆးၵျၢင်ႉတိုဝ်းၵမ် ၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 12 ႁိုဝ်ဝႃႈ ၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင် ဝဵင်းတႃႈၶီႈလဵၵ်း။ ၼႂ်းၵၢၼ်ၽၵ်းပတိပတ်ႉၼႆႉၼႆၵေႃႈ ဢွၼ်တၢင်း လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၼၼ်ႉၼႆႉ ႁႂ်ႈႁဝ်းၼင်ႈၶႃၵၢႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်ၵၢင် ထပ်း ဝႆႉတူဝ်သိုဝ်ႈသိုဝ်ႈ ယဝ်ႉၵေႃႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်း လပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈ မၼေႃးဝိၺၢၼ်ႇၼၼ်ႉ ၸႂ်တီႈႁဝ်းႁူႉၼၼ်ႉ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတူၺ်းၵေႃႈ ပႆႇပွင်ႇၸႂ်ဢၼတ်ႉတတူၺ်းၵေႃႈ ႁဝ်းတူၺ်းတီႈလူမ်း ႁၢႆၸႂ်ၶဝ်ႈဢွၵ်ႇတၢင်း ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ ႁၢႆၸႂ်ၶဝ်ႈၵိူတ်ႇ ႁၢႆၸႂ်ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ႁၢႆၸႂ်ၶဝ်ႈၵိူတ်ႇ ႁၢႆၸႂ်ဢွၵ်ႇလပ်း ၵိူတ်ႇလပ်း ၵိူတ်ႇလပ်း ၼႆၵေႃႈလႆႈယူႇ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ၵႄႈလူမ်းႁၢႆၸႂ်ၶဝ်ႈဢွၵ်ႇၼႆႉ ႁႂ်ႈႁဝ်းမီးပိင်ႇၺႃႇဝူၼ်ႉၸွမ်း။ ၵွပ်ႈပိူဝ်ႈတၢင်းလင်ပူၼ်ႉမႃးၼၼ်ႉ ႁဝ်းႁၼ်ဝႆႉသေသေဝႃႈ တူဝ်ႁဝ်းၼႆႉ ႁဝ်းပဵၼ်ၶွင်ႁဝ်းၼႆႉ တူဝ်ႁဝ်းၼႆႉ ႁဝ်းဢုပ်ႇပိူင်ႇလႆႈ တူဝ်ႁဝ်းၼႆႉ ႁဝ်းဝၢင်းၶပ်းလႆႈ ဢုပ်ႇပိူင်ႇလႆႈ ၸႂ်ႁဝ်းၼႆႉၵေႃႈ ဝၢင်းၶပ်းလႆႈ ဢုပ်ႇပိူင်ႇလႆႈ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉၵေႃႈ ႁဝ်းႁႃလႆႈ တုၵ်ႉၶၼႆႉၵေႃႈ ႁဝ်းပၢႆႈလႆႈ။ ဢၼ်တီႈႁဝ်းမီးလွင်ႈတၢင်းႁၼ်ၽိတ်းဝႆႉၼၼ်ႉ မီးလွင်ႈတၢင်း ၸဵၼ်ႇၸႃႇ ပိၸႃႇရၼႃႇၽိတ်းဝႆႉၼၼ်ႉ ၼႆႉမၼ်းပဵၼ်မႃးယူႇသေသေ ပဵၼ်မႃးယူႇတလွတ်ႇဝေႇလႃႇ။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈႁဝ်းဢုပ်ႇပိူင်ႇတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇတူၺ်း ႁၢႆၸႂ်ၶဝ်ႈယဝ်ႉ ယႃႇပေႁႂ်ႈမၼ်းႁၢႆၸႂ်ဢွၵ်ႇ ႁၢႆၸႂ်ဢွၵ်ႇယဝ်ႉ ယႃႇပေႁႂ်ႈမၼ်းႁၢႆၸႂ်ၶဝ်ႈ တီႈတွင်ႉမၼ်းပွင်းၼၼ်ႉ ယႃႇပေႁႂ်ႈမၼ်းဝႅပ်ႇ တွင်ႉမၼ်းဝႅပ်ႇၼၼ်ႉ ယႃႇပေႁႂ်ႈမၼ်းပွင်း ပေႃးမၼ်းပဵၼ်ၶွင်ႁဝ်းတူၺ်း ပေႃးမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၼႆၵေႃႈ ႁူႉဝႃႈမၼ်းတေတၢႆ ပေႃးဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်း ၶဝ်ႈယဝ်ႉဢွၵ်ႇၶိုၼ်းၼႆ ၵေႃႈတၢႆၵႂႃႇၼၼ်ႉၵေႃႈ တွင်ႉတီႈမၼ်းပွင်းၼၼ်ႉၼႆႉ ပေႃးမၼ်းပွင်း မၼ်းၵေႃႈတၢႆ ပေႃးမၼ်းဝႅပ်ႇယဝ်ႉပွင်း ပွင်းယဝ်ႉဝႅပ်ႇၵေႃႈတၢႆ။ ၵွပ်ႈပိူဝ်ႈၼၼ် တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ မၼ်းၸႂ်ႈတူဝ်ၶွင်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းပဵၼ်ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇယူႇၸႂ်ဢၼ်ႁဝ်းၽုင်ႇၽုင်ႇ ယူႇယူႇၸႂ်ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ယူႇၼၼ်ႉ ၵမ်းပႃႈယဝ်ႉၵေႃႈ ဝူၼ်ႉၸဵၼ်ႇၸႃႇၵႂႃႇတၢင်းလင်ပူၼ်ႉမႃး ၵမ်းပႃႈယဝ်ႉၵေႃႈ ဝူၼ်ႉၸဵၼ်ႇၸႃႇၵႂႃႇတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ ၵမ်းပႃႈယဝ်ႉၵေႃႈ ႁၼ်ယူႇ သမ်ႉဝူၼ်ႉၸဵၼ်ႇၸႃႇသင် ဢၼ်ၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ မိူၼ်ၼင်ႇမၼ်းဝူၼ်ႉၸဵၼ်ႇၸႃႇၵႂႃႇတၢင်းလင်ၼၼ်ႉၼႆၵေႃႈ တၢင်းလင်ၼႆႉ မၼ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းဝူၼ်ႉၵေႃႈဝူၼ်ႉၵႂႃႇၸိူင်ႉၼၼ် ၸဵၼ်ႇၸႃႇၵေႃႈၸဵၼ်ႇၸႃႇၵႂႃႇၸိူင်ႉၼၼ် ၵေႃႈမၼ်းမီးဢထိပ်ႉပႄႇ မီးၽွၼ်းလီသင်တႄႉ။ တၢင်းလင်ပူၼ်ႉမႃးၵေႃႈ မၼ်းပိူင်ႇမိူၼ်ၼင်ႇၵူၼ်းတၢႆ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်မၼ်းၵႂႃႇဝူၼ်ႉၸဵၼ်ႇၸႃႇ လွင်ႈတၢင်းၼႃႈ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇႁဝ်းတိုၵ်ႉၼွၼ်းယူႇ ၼွၼ်းလပ်းယူႇ ထိုင်တီႈမိုၼ်းတႃမႃးၼႆႉ မၼ်းဢမ်ႇမီးသင်တႄႉ။ တီႈဢၼ်ႁဝ်းႁၼ်ယူႇ ႁဝ်းသမ်ႉၸဵၼ်ႇၸႃႇ ဢမ်ႇဝူၼ်ႉသင်မၼ်း ၼႆၵေႃႈ မၼ်းပိူင်ႇ မိူၼ်ၼင်ႇၵူၼ်းတႃမွတ်ႇ။ ႁဝ်းလပ်းတႃႁႃၵေႃႈယဝ်ႉ မိုၼ်းတႃႁႃၵေႃႈယဝ်ႉ သမ်ႉဢမ်ႇႁၼ်သင်ၼႆ ဝႃႈၵူၼ်းတႃမွတ်ႇ။ ၵမ်းၼႆႉ မၼ်းၽုင်ႇၽုင်ႇပိဝ်ပိဝ် ၸႂ်မၼ်းၵႂႃႇၵႃႈဝႃႈၵႃႈပဵၼ်ယူႇၼၼ်ႉ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ၸႂ်ၶွင်ႁဝ်းၼႆႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ မၼ်းတေလႆႈပဵၼ်ၸိူင်ႉၼႆ။ ၵွပ်ႈဝႃႈမၼ်းပဵၼ်ဢၼတ်ႉတ။ ၸႂ်ၶွင်ႁဝ်းတႄႉ။ ၵမ်းၼႆႉ သၢမ်မႃးၼႆႉ မၢင်ပွၵ်ႈမၢင်ၼႆႉၼႆႉၵေႃႈ တုၵ်ႉၶ ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ ႁၼ်ၸႂ်ၼႃႇ။ မၢင်ပွၵ်ႈၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ပွၵ်ႈၼႆႉၵေႃႈ လီၽွင်ႈ ၸႃႉၽွင်ႈ လေႃးလႄးၵၼ်။ ထမ်ႇမတႃႇ ထမ်ႇမတႃႇၶွင်လေႃးၵႁဝ်းၼၼ်ႉၼႆႉ မၼ်းၸိူၵ်ႈဢၼ်ပျေႃႇဢၼ်မူၼ်ႈ ဢၼ်ႁၢင်ႈလီႁၢင်ႈငၢမ်း မၼ်းသမ်ႉၵူဝ်ဢၼ်တုၵ်ႉၶၼႆႉ။ မိူၼ်ၼင်ႇၼမ်ႉတီႈမၼ်းလႆၼႆႉၵေႃႈ မၼ်းလႆၸွမ်းၵၼ်ၵႂႃႇ၊ ႁၼ်ပိူၼ်ႈမီးၶႂ်ႈမီး ႁၼ်ပိူၼ်ႈလႆၶႂ်ႈလႆ။ ထမ်ႇမတႃႇၶွင်လေႃးၵၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်ထမ်ႇမတႃႇၶွင်လေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ မၼ်းသမ်ႉၶတ်းမၼ်းၼႃႇ။ မၼ်းတုၵ်ႉၶမႃးၵႃႈႁိုဝ်ၼႆၵေႃႈ မၼ်းဢမ်ႇၵူဝ်၊ သုၶမၼ်းမႃးၵႃႈႁိုဝ်ၼႆၵေႃႈ မၼ်းဢမ်ႇၸူမ်း။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ မၼ်းဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၸွင်ႇဝႃႈ တင်ႈတႄႇၸိၵ်ႈႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢမ်ႇဝႃႈတူဝ် ဢမ်ႇဝႃႈၸႂ် ဢမ်ႇဝႃႈဢၼ်ပျေႃႇမူၼ်ႈသိူဝ်းၼၼ်ႉ ႁဝ်းယူႇၸွမ်းလွင်ႈ ႁဝ်းမီးယုၵ်ႉမီးၼၢမ်ႇယဝ်ႉၼႆၵေႃႈ ႁဝ်းၶႂ်ႈပျေႃႇၶႂ်ႈမူၼ်ႈၶႂ်ႈသိူဝ်းၵေႃႈလူး။ ၵူၺ်းၵႃႈ ဢၼ်ႁဝ်းၶႂ်ႈပျေႃႇၶႂ်ႈမူၼ်ႈၶႂ်ႈသိူဝ်းၼၼ်ႉ ၵွပ်ႈပိူဝ်ႈ ႁႂ်ႈတူဝ်ပျေႃႇၸႂ်ပျေႃႇၵၼ်ၼႃႇ မၼ်းသမ်ႉပျေႃႇတႄႉလူး၊ မၼ်းသမ်ႉပဵၼ်ဢၼ်သုၶ ပဵၼ်ဢၼ်ၵတ်းယဵၼ်တႄႉလူး။ မၼ်းသုၶၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၵႃးၵၼ်ၼႃႇ။ လိူဝ်သေၼၼ်ႉၼႆၵေႃႈ ပဵၼ်တုၵ်ႉၶပႆၼမ်ၵၼ်ၼႃႇ။ ဢၼ်မၼ်းတိတ်းၸပ်းၵပ်းႁဝ်းၵႂႃႇ ၵူႈတီႈၵူႈတၢင်းၼႆႉ ႁွင်ႉဝႃႈ ၶၼ်ႇထႃႇႁႃႈပိူင် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ တူဝ်လႄႈၸႂ်လႄႈ ဢၼ်ပျေႃႇမူၼ်ႈသိူဝ်းၼၼ်ႉ ႁဝ်းၵေႃႈၶႂ်ႈႁႂ်ႈ တူဝ်ႁဝ်းပျေႃႇ ၸႂ်ႁဝ်းပျေႃႇၼၼ်ႉ တီႈတႄႉ ပေႃးမႃးဝူၼ်ႉတူၺ်းတီႈတႄႉၼႆႉ မၼ်းပျေႃႇၸူဝ်ႈပွၵ်ႈၸူဝ်ႈၵမ်း ပေႃးယဝ်ႉၵေႃႈ သမ်ႉတုၵ်ႉၶထႅင်ႈ။ တုၵ်ႉၶတူဝ်ၵေႃႈ တုၵ်ႉၶၸႂ်၊ တုၵ်ႉၶၸႂ်ၵေႃႈ တုၵ်ႉၶတူဝ်၊ မၼ်းၵေႃႈပဵၼ်ၸိူင်ႉၼႆၵႂႃႇ။ မိူဝ်ႈႁဝ်းပူၼ်ႉမႃးၵေႃႈ ပဵၼ်ၸိူင်ႉၼၼ်၊ တၢင်းၼႃႈၼၼ်ႉၵေႃႈ သမ်ႉတေပဵၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးမႃးဝူၼ်ႉတူၺ်းတူဝ်ႁဝ်းၼႆႉ မၼ်းလီလူလီတူၺ်း လီဢဝ်လီလႆႈ။ ပေႃးမႃးဝူၼ်ႉတင်ႈတႄႇ ၸိၵ်ႈႁူဝ်တေႃႇပၢႆတိၼ်ၼၼ်ႉ မၼ်းပဵၼ်ၶီႈ ပဵၼ်တုမ်ႇၶီႈႁႅင်ႈသဵင်ႈ။ ပေႃးႁဝ်းဢမ်ႇပတ်ႉ ဢမ်ႇသုၵ်ႈ ဢမ်ႇသူပ်း ဢမ်ႇထူဝ်း ဢမ်ႇသီ ဢမ်ႇလၢင်ႉ ဢမ်ႇသူၺ်ႇ မၼ်းၵေႃႈ မၼ်းဝူၺ်ႇ မၼ်းႁၢင်ႈ မၼ်းၸႃႉ။ ၶူဝ်းၼုင်ႈၶူဝ်းဝႆႉႁဝ်းၼၼ်ႉၵေႃႈ ႁဝ်းၼုင်ႈတူၺ်း မွၵ်ႈ 5 ဝၼ်း 6 ဝၼ်း ၸိူင်ႉၼႆ ႁဝ်းယႃႇပေသၵ်ႉတူၺ်းၵေႃႈဢမ်ႇလႆႈ။ ႁဝ်းယႃႇပေသုၵ်ႈၼႃႈ ယႃႇပေသီၶဵဝ်ႈ ယႃႇပေဢၢပ်ႇၼမ်ႉတူၺ်း မွၵ်ႈ 3 ဝၼ်း 5 ဝၼ်းတူၺ်း မၼ်းတေပဵၼ်လႆႈ ဢမ်ႇပဵၼ်လႆႈ။ ပေႃးႁဝ်းဢမ်ႇလုမ်းလႃး ဢမ်ႇပွတ်ႈ ဢမ်ႇသုၵ်ႈ ဢမ်ႇသီ ဢမ်ႇထူဝ်းမၼ်းၼႆၵေႃႈ မၼ်းပဵၼ်ၶီႈမူတ်းမူတ်း။ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်ၶီႈသဵင်ႈသဵင်ႈ။ မၼ်းပဵၼ်ၵွင်ဢသုၽမူတ်းမူတ်း၊ မၼ်းဢမ်ႇၸႂ်ႈပဵၼ်ၵွင်သုၽ။ မၼ်းတေႃႈတႄႉဢဝ်ၼင်တႃႇႁူမ်ႇဝႆႉတၢင်းၼွၵ်ႈၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပုတ်ႉထၸဝ်ႈႁဝ်း တေလႆႈဝႃႈ မၼ်းဢမ်ႇၸႂ်ႈပဵၼ်လီလူလီတူၺ်းတီႈလႂ်ၼႆႉ။ မၢင်ၵေႃႉ မၼ်းသမ်ႉ မိူဝ်ႈပၢၼ်ပုတ်ႉထၸဝ်ႈႁဝ်းၼၼ်ႉ မၢင်ၵေႃႉၶႂ်ႈႁၼ်ႁၢင်ႈၶဝ်ၸဝ်ႈဝႆႉၼႃႇ၊ ထမ်းတြႃးပဵၼ်ၸိူင်ႉႁိုဝ်ၼႆၵေႃႈ ဢမ်ႇၶႂ်ႈထွမ်ႇ ၶႂ်ႈႁၼ်ႁၢင်ႈၼႆႉ ၶႂ်ႈယိၼ်းသဵင်လၢႆလၢႆၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ယင်းဢမ်ႇပႆႇၶႂ်ႈႁူႉ။ တီႈၼႆႈၵေႃႈမီးယူႇဢႃႈ မိူဝ်ႈၵူႈပွၵ်ႈၵေႃႈ။ ပုတ်ႉထၸဝ်ႈႁဝ်း သမ်ႉဝႃႈပဵၼ်ၵွင်ဢသုၽၸိူင်ႉႁိုဝ် ပဵၼ်ၵွင်တူႇၵွင်ၼဝ်ႈၸိူင်ႉႁိုဝ်ၼႆ သမ်ႉဢဝ်ၽႂ်ပဵၼ်တူဝ်ယၢင်ႇမၼ်း ဢဝ်ၽႂ်ပဵၼ်တူဝ်တႅၵ်ႈမၼ်းၼႆ။ ဢဝ်ၼၢင်းၶေႇမႃႇဝႃႈ ၼၢင်းၶေႇမႃႇထေႇရီၼႆႉ ၼၢင်းၶေႇမႃႇတေႇဝီၼႆႉ မိူဝ်ႈမၼ်းပႆႇပဵၼ်ထေႇရီတူၺ်းၵေႃႈ ဢၼ်ပဵၼ်ၼၢင်းၸုမ်းလူင် မႁႃႇတေႇဝီၶွင်ၶုၼ်ႁေႃၶမ်း ပိမ်ႇပိသႃႇရၼႃႇ မိူင်းရႃႇၸၵႁၼႃႇ။ ၶုၼ်ႁေႃၶမ်းပိမ်ႇပိသႃႇရလႄႈ ၵူၼ်းဢၼ်ၼႂ်းၸုမ်းႁိမ်းမၼ်းၼႆႉၵေႃႈ လႆႈၵေႃႈပဵၼ်သေႃးတႃႇပၼ်ႇ ပဵၼ်သေႃးတႃႇပၼ်ႇၵႂႃႇသဵင်ႈသဵင်ႈ။ ၵေႃႈၼႆ မၼ်းၵေႃႈသူၼ်းမေးမၼ်းဝႃႈ မိူဝ်းလႄႈ မိူဝ်းႁႃၽြႃးၸဝ်ႈလႄႈ ၽြႃးၸဝ်ႈၼႆႉ မိူဝ်ႈလဵဝ်မႃးယူႇတီႈသူၼ် ဝေႇလုဝုၼ်ႇၼေႃႈလူး ၼႆဝႃႈ သူၼ်မႆႉသၢင်းၶမ်းဝႃႈ။ ဝတ်ႉၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ဝတ်ႉဝေႇလုဝၼ်းၼႆႉၼႃႇ မၼ်းၵိူတ်ႇၶိုၼ်ႈဢွၼ်တၢင်းမူတ်းဢႃႈ။ မၼ်းပဵၼ်သူၼ်ပႃႇမႆႉသၢင်းၶမ်းဝႃႈ တီႈၶုၼ်ႁေႃၶမ်းပိမ်ႇပိသႃႇရ လႆႈဢဝ်ယုၵ်ႉတၢၼ်းပၼ်ၽြႃးပုတ်ႉထၸဝ်ႈႁဝ်း။ ၵွပ်ႈပိူဝ်ႈၶဝ်ပဵၼ်တႆးၵေႃႉၵၼ်လႄႈ မိူဝ်ႈၽႃႈၸဝ်ႈႁဝ်းဢွၵ်ႇထိူၼ်ႇၼၼ်ႉ မိူဝ်ႈၼေႃႇလွင်းၸဝ်ႈႁဝ်းဢွၵ်ႇထိူၼ်ႇၼၼ်ႉ မၼ်းသမ်ႉၽၢႆႇဝႆႉတၢင်းပုၼ်ႉ။ မၼ်းၵေႃႈသမ်ႉထၢင်ႇဝႃႈ ၼႂ်းဝၢၼ်ႈၼႂ်းမိူင်းၼႆႉ ပိူၼ်ႈပၼ်မၼ်းယူႇယဝ်ႉၼႆ မၼ်းၵေႃႈသမ်ႉၶိုၼ်းဢဝ်မိူင်းၼႆႉ ဢၢပ်ႈပၼ်မၼ်းဝႃႈ ဢၢပ်ႈပၼ်ၶိုင်ႈၼိုင်ႈဝႃႈ။ ဢမ်ႇၸႂ်ႈၵေႃႈ ၶႂ်ႈဢဝ်တင်းသဵင်ႈၵေႃႈလႆႈယူႇ။ ၵူၺ်းဝႃႈ ၽြႃးၸဝ်ႈဝႃႈ မၼ်းဢမ်ႇၸႂ်ႈ၊ ၵဝ်ဢမ်ႇၸႂ်ႈၶႂ်ႈလႆႈဝၢၼ်ႈလႆႈမိူင်း၊ ၵဝ်ၶႂ်ႈလႆႈတြႃး ၵဝ်ၶႂ်ႈပဵၼ်ၽြႃးပဵၼ်ၸဝ်ႈ ၵဝ်ၸင်ႇတေဢွၵ်ႇထိူၼ်ႇ၊ မၼ်းဢမ်ႇမီးၽႂ်ၽိတ်းၵဝ် ဢမ်ႇမီးၽႂ်လိုပ်ႈၵဝ်ဢႃႈ။ ပေႃးပဵၼ်ၼၼ်ၵေႃႈလီယဝ်ႉ၊ ပေႃးဝႃႈၸဝ်ႈႁဝ်းလႆႈပဵၼ်ၽြႃးၸဝ်ႈမႃးၼၼ်ႉ ၵေႃႈလႆႈမႃးတေႇသၼႃႇထမ်းပၼ်ၶႃၶဝ် ဢွၼ်တၢင်းပိူၼ်ႈၼႆဝႃႈ။ ၶုၼ်ႁေႃၶမ်းပိမ်ႇပိသႃႇရၼႃႇ လႆႈၼိမူၼ်းဝႆႉ။ ၵွပ်ႈပိူဝ်ႈၼၼ်ၼႆ ၽြႃးပုတ်ႉထၸဝ်ႈႁဝ်း ဝၢႆးသေလႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆ မႃးၽူတ်ႇဢဝ်ပၼ်ႇၸဝၵ်ႉၵီႇႁႃႈၸဝ်ႈၵေႃႈ ၶဝ်ႈမႃးႁႃ သီႇလိၼ်သၢမ်ၵေႃႉပီႈၼွင်ႉၼၼ်ႉ သီႇလိၼ်ၵတ်ႉသပ ယဝ်ႉၵေႃႈ တႃႇရၵတ်ႉသပ ၼႃႇတိၵတ်ႉသပၼၼ်ႉ ၸဝ်ႈယသေႇသၢမ်ၸဝ်ႈၼၼ်ႉ တင်းလုၵ်ႈၼွင်ႉၶဝ်မီး 1000။ ပေႃးမႃးသွတ်ႇၶဝ်ယဝ်ႉ ပူၼ်ႉယဝ်ႉၼႆၵေႃႈ ၶဝ်ႈမႃးၼႂ်းမိူင်းရႃႇၸၵႁၼၼ်ႉ။ ပေႃးၶဝ်ႈမႃးၼႂ်းမိူင်းရႃႇၸၵႁၼၼ်ႉၼႆ ၶုၼ်ႁေႃၶမ်းၵေႃႈ ၸင်ႇတေ ၼႂ်းဝၢၼ်ႈၼႂ်းမိူင်းၼၼ်ႉၵေႃႈ ပိူၼ်ႈႁၢမ်ႈယုမ်ႇယမ် ၸဝ်ႈယသေႇသၢမ်ၸဝ်ႈၼၼ်ႉ။ ၶဝ်ၵေႃႈဝူၼ်ႉၼႂ်းၸႂ်ဝႃႈ ၽြႃးပဵၼ်ၸဝ်ႈႁဝ်း ပုတ်ႉထၸဝ်ႈႁဝ်းၼႆႉ မၼ်းယင်းတိုၵ်ႉၼုမ်ႇယူႇလူး၊ ဢႃႇယုမီးမွၵ်ႈ 35 36 ၼႆၼႃႇ။ ၶဝ်ႈမႃး ၸဝ်ႈယသေႇၶဝ်ၼႆႉ သမ်ႉဢသၢၵ်ႈလီၵႄႇဝႆႉၵႃႈ တေမီးမွၵ်ႈဝႃႈ 40 50 ၵေႃႈဢမ်ႇႁူႉ။ ၵူၼ်းၼႂ်းဝၢၼ်ႈၼႂ်းမိူင်းၼႆႉ ဝူၼ်ႉဝႃႈ ၸိုဝ်ႈၵေႃႈ သြႃႇႁဝ်းၼႆႉ ပဵၼ်သြႃႇၸဝ်ႈၵေႃးတမ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၸဝ်ႈၵေႃးတမၼႆႉ မၼ်းဢမ်ႇမႃးႁႃဝႃႈ။ ၵွပ်ႈပိူဝ်ႈၸဝ်ႈၵေႃးတမမႃးႁႃ သီႇလိၼ်ၵတ်ႉသပ သၢမ်ပီႈၼွင်ႉၼႆႉလႄႈ ၶဝ်သၢမ်ပီႈၼွင်ႉၼႆႉ ၸိုဝ်ႈၵေႃႈပဵၼ်သြႃႇၶွင်ၽြႃးပုတ်ႉထၸဝ်ႈၵေႃးတမႁဝ်းဢႃႈ။ ၵေႃႈလႄႈ ပုတ်ႉထၸဝ်ႈၵေႃးတမႁဝ်း ၸင်ႇလႆႈဝိၼ်တူၺ်းၼႃႈ ၸဝ်ႈၵတ်ႉသပၵေႃႈ မၼ်းၸဝ်ႈၵေႃႈႁူႉ ၵွပ်ႈပိူဝ်ႈၶဝ်ပဵၼ်ရႁၼ်းတႃႇ။ ပေႃးပဵၼ်ၼၼ်ၵေႃႈ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် မွၵ်ႈၵႃႈ 10 တူၼ်ႈတၢၼ်း ဝိၼ်ၶိုၼ်ႈသၢမ်ပွၵ်ႈၼႆ မႃးၶုပ်ႉၶဝ်ႇဝႆႈ တီႈၽႃႇတိၼ်ၽြႃးပုတ်ႉထၸဝ်ႈႁဝ်းဝႃႈ ႁဝ်းၼႆႉပဵၼ်လုၵ်ႈၼွင်ႉတပႄး ၽြႃးပုတ်ႉထၸဝ်ႈၵေႃးလူမ်းၼႆႉ ၵေႃးၼၵမၼ ၽြႃးပုတ်ႉထၸဝ်ႈၵေႃးတမ ၽြႃးပုတ်ႉထၸဝ်ႈၵေႃးလူမ်း ႁဵတ်းၸိူင်ႉၼႆသၢမ်ပွၵ်ႈ ၶဝ်ၸင်ႇလႆႈႁူႉဝႃႈ ၸဝ်ႈၽြႃးၵတ်ႉသပ သၢမ်ပီႈၼွင်ႉၼႆႉ ပဵၼ်လုၵ်ႈၼွင်ႉတပႄးၶွင်ၸဝ်ႈၵေႃးတမ။ ပေႃးပဵၼ်ၸိူင်ႉၼၼ်မႃး ပုတ်ႉထၸဝ်ႈႁဝ်းမႃးႁေႃးတေႇသၼႃႇထမ်းယဝ်ႉၵေႃႈ ဢဝ်တင်းၶုၼ်ႁေႃၶမ်းပိမ်ႇပိသႃႇရၵေႃႈ တူၵ်းပဵၼ်ၽြႃးသေႃးတႃႇပၼ်ႇၵႂႃႇ။ ၵမ်ႈၼမ်ၼႆႉ ပဵၼ်ဢရိယႃႇၵႂႃႇၼမ်ဝႃႈ ၼႂ်းမိူင်းရႃႇၸၵႁ ရႃႇၸၵျူဝ်ႇ ရႃႇၸၵႁၼႃႇ။ ပေႃးပဵၼ်မႃးယဝ်ႉၼႆ မေးမၼ်းၼႆႉ သမ်ႉၸိုဝ်ႈႁိုဝ်ၼႆ ၽြႃးပုတ်ႉထၸဝ်ႈႁဝ်းၼႆႉ သမ်ႉၸိူၵ်ႈဝႃႈၼၼ်ႉၼႃႇ ၶွင်ႁဝ်းတူဝ်ႁဝ်းၼႆႉ မၼ်းပဵၼ်ၶွင်တူႇၶွင်ၼဝ်ႈ မၼ်းပဵၼ်လီဢဝ်လီလူလီတူၺ်း လႆႈမႃးယဝ်ႉၵေႃႈ သမ်ႉထဝ်ႈ ထဝ်ႈမႃးၵေႃႈ သမ်ႉပဵၼ် ပဵၼ်မႃးၵေႃႈ သမ်ႉတၢႆၼႆႉ မၼ်းပဵၼ်ဢသုၽ မၼ်းဢမ်ႇၸႂ်ႈပဵၼ်ဢၼ်လီလူလီတူၺ်းလီငၢမ်းသင် ယႃႇပေၶႂ်ႈလႆႈမၼ်းၼႃႇ။ လူဝ်ႇဢဵတ်ႇသဵတ်ႇ လူဝ်ႇဢိမ်ႇ လူဝ်ႇဝိူဝ်ႇမၼ်းၽွင်ႈဢႃႈ။ လူဝ်ႇၶတ်းၸႂ်ႁဵတ်း ၼင်ႇႁိုဝ်တေပေႃးတေပူၼ်ႉ တွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ ၽြႃးပဵၼ်ၸဝ်ႈႁဝ်း ၽြႃးပုတ်ႉထၸဝ်ႈႁဝ်းၼႆႉ သမ်ႉတေႇသၼႃႇၸိူင်ႉၼႆ တီႈမၼ်းမႅၼ်ႈၸႂ်ၼၢင်းၶေႇမႃႇဝႃႈ။ ၶွင်ဝႃႈၼၢင်းၶေႇမႃႇၼႆႉ မၼ်းႁၢင်ႈလီၼႃႇဝႃႈ။ မၼ်းႁၢင်ႈလီၼႃႇဝႃႈ။ မၼ်းမီးၽႂ်တႅၵ်ႈဝႃႈၼႆ ၼႂ်းမိူင်းရႃႇၸၵႁၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈလွင်ႈတၢင်းဝႃႈ ဢသုၽ လွင်ႈတၢင်းဢၼ်တူႇ ဢၼ်ၼဝ်ႈ ဢၼ်မဵၼ် တူဝ်ႁဝ်းၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းဢမ်ႇၸႂ်ႈပဵၼ်ဢၼ်ႁၢင်ႈလီႁၢင်ႈငၢမ်းသင်ၼႆ မၼ်းတိုၵ်ႉၶဝ်ႈႁူၶဝ်ႈတႃမၼ်းၵမ်းလဵဝ်ဢႃႈ။ ပေႃးၵႂႃႇႁေႃးၸိူင်ႉၼၼ်ၼႆႉ မၼ်းၵေႃႈသမ်ႉမီးမႃႇၼ ပဵၼ်မႁႃႇတေႇဝီႇလူး။ ၶုၼ်ႁေႃၶမ်းပိမ်ႇပိသႃႇရၼႆႉၵေႃႈ ဝႃႈၸိူင်ႉႁိုဝ်ၵေႃႈ မၼ်းမိူဝ်းဢီႈပွၵ်ႈဝႃႈ ၽြႃးၸဝ်ႈႁဝ်းၼႆႉ မႃးယူႇတီႈႁိမ်းႁဝ်းၼႆႉၵူၺ်းလူး၊ ယူႇတီႈဝတ်ႉဝေႇလုဝၼ်းၼႆႉၵူၺ်းလူး၊ ဢၼ်ႁဝ်းလႆႈတၢၼ်းဝႆႉၼၼ်ႉ ဢီႈသင်ၼၢင်း မိူဝ်းထွမ်ႇတြႃးၽွင်ႈ မိူဝ်းႁႃၽြႃးပုတ်ႉထၸဝ်ႈၽွင်ႈ။ ၶုၼ်ႁေႃၶမ်းပိမ်ႇပိသႃႇရၵေႃႈ ဢမ်ႇၸၢင်ႈပင်းၶပ်းမၼ်းၵဝ်ႇဝႃႈ ဢဝ်ၸႂ်မၼ်းဝႃႈၼင်ႇၵဝ်ႇ။ မၼ်းၵေႃႈဢမ်ႇမိူဝ်းဝႃႈ ႁဵတ်းၸိူင်ႉႁိုဝ်ၵေႃႈ မၼ်းဢမ်ႇၶႂ်ႈထွမ်ႇဢႃႈ တြႃးၽြႃးပုတ်ႉထၸဝ်ႈၼႆႉ။ ပေႃးပဵၼ်ၸိူင်ႉၼၼ်ၼႆ ၶုၼ်ႁေႃၶမ်းပိမ်ႇပိသႃႇရၼၼ်ႉ တေႁဵတ်းႁိုဝ် ၵူၼ်းမဵဝ်းဢၼ်ၸိူၵ်ႈႁၢင်ႈလီၼႆႉ တေဢဝ်ဢၼ်လႂ်ယွၵ်ႇၶဝ်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၸင်ႇတေႁဵတ်းသူၼ် ႁဵတ်းသူၼ်မွၵ်ႇသူၼ်သင် ဢၼ်လီလူလီတူၺ်း မွၵ်ႇ တူၼ်ႈမႆႉဢၼ်မဵဝ်း မၼ်းႁၼ်ယၢပ်ႇၼၼ်ႉ မၢၵ်ႇ မွၵ်ႇမႆႉဢၼ်တီႈမၼ်းႁၼ်ယၢပ်ႇၼၼ်ႉ ဢၼ်မၼ်းသူႁၼ် ဢဝ်မႃးပုၵ်ႇ ဢဝ်မႃးတႅင်ႇ ၼႂ်းဝတ်ႉဝေႇလုဝၼ်းၼႃႇ မၼ်းႁၢင်ႈလီၼႃႇၼႃႇ ၵမ်းၼႆႉ ပိူၼ်ႈၸူၼ်းၵၼ်ၵႂႃႇဢႅဝ်ႇသူၼ်မွၵ်ႇသူၼ်သင်ၸိူဝ်းၼၼ်ႉၼၼ်ႉၼႃႇ။ ၵမ်းၼႆႉ ၸင်ႇတေႁွင်ႉဢဝ်ၵူၼ်းမေႃၶပ်းမေႃ ပေႃးပဵၼ်ၶိုၼ်ၵေႃႈသိူဝ်ၼၼ်ႉၼႃႇၼေႃႈ၊ ပေႃးပဵၼ်လိုဝ်ႈၵေႃႈၶပ်းၼၼ်ႉၼႃႇ၊ ပေႃးပဵၼ်တႆးၼႆႉၵေႃႈ ၵႂၢမ်းတႆးပၢၼ်ၵဝ်ႇၼၼ်ႉၼႃႇ။ ဢဝ်မႃးၽိုၵ်းမႃးသွၼ်ၼႆႉ ဢဝ်မႃးႁွင်ႉၽဵင်းႁွင်ႉၵႂၢမ်းၼႆႉ ဢဝ်ၵေႃႈ ဝႃႈၵၼ်ၼႂ်းသူၼ်ၼၼ်ႉဝႃႈ။ သူၼ်ဝေႇလုဝၼ်းၼၼ်ႉ သူၼ် ဝတ်ႉဝေႇလုဝၼ်းၼၼ်ႉၼႆႉ မၼ်းႁၢင်ႈလီၼႃႇၼႆႉၼႃႇ၊ မီးမွၵ်ႇၵေႃႈမွၵ်ႇလၢႆၸိူဝ်ႉလၢႆလွင်ႈ၊ မီးတူၼ်ႈမႆႉၵေႃႈ တူၼ်ႈမႆႉလၢႆဢၼ်လၢႆဢၼ်ၼႆႉၼႃႇ၊ မိူၼ်ၼင်ႇဢၼ် ၸၢတ်ႈဝေႇသၼ်ႇတရႃႇ ဢၼ်မႁႃႇၸုလႃႇပွၼ်းၼၼ်ႉ ဢၼ်ၸဝ်ႈယႃႇသေႇဝွၵ်ႇၼႆႉ ၽၢမ်းၸူႉၸူၵ်းၼၼ်ႉဝႃႈ ပေႃးတေၵႂႃႇတီႈၽြႃးဝေႇသၼ်ႇတရႃႇၼႆႉ မၼ်းၵႂႃႇၸီႉၼႄတူၼ်ႈမႆႉၼၼ်ႉ ဢၼ်ၼႆႉပဵၼ်တူၼ်ႈမႆႉမဵဝ်းၼၼ်ႉ ဢၼ်ၼႆႉပဵၼ်တူၼ်ႈမႆႉမဵဝ်းၼႆႉ ၶိူဝ်းမၼ်းပဵၼ်သမ်ႉဢဝ်ႁဵတ်းယႃႈ မၼ်းဢွၵ်ႇၶိင်ႇၶႃႈၶၢဝ်းယၢမ်းမႃး မၼ်းဢွၵ်ႇမွၵ်ႇမဵဝ်းၼႆႉမဵဝ်းၼႆႉ မၼ်းလီထွမ်ႇ မၼ်းလီတူၺ်း မၼ်းၶႂ်ႈႁၼ်ၼႃႇဝႃႈ။ ပေႃးၵႂႃႇတၢင်းလႂ် ၵႂႃႇႁဵတ်းပွႆးတီႈလႂ်ၼႆၵေႃႈ ဢဝ်ၵႂၢမ်းမၼ်းၼႆႉ ဢၼ်တီႈၶုၼ်ႁေႃၶမ်းၼၼ်ႉ ႁဵတ်းပၼ်ၼၼ်ႉ ဢဝ်ၵႂႃႇႁွင်ႉတီႈၵႂႃႇ။ ၵမ်းၼႆႉ ၵႂၢမ်းမၼ်းၼၼ်ႉ မီးၸိုဝ်ႈသဵင်မႃးလူး။ မိူၼ်မိူဝ်ႈလဵဝ်ၼၼ်ႉၼႃႇ ၵႂၢမ်းမၼ်းၼႆႉ မီးၸိုဝ်ႈမီးသဵင် ၵေႃႈလႆႈဢဝ်ၶႆႈထွမ်ႇလူး။ ၵမ်းၼႆႉ ပေႃးပဵၼ်ၼၼ် ၼၢင်းၶေႇမႃႇၼႆႉ သမ်ႉၵႂႃႇယိၼ်းၵႂၢမ်းမၼ်းၼၼ်ႉဝႃႈ ယိၼ်းၵႂၢမ်းႁွင်ႉၼၼ်ႉ ၵႂၢမ်းၽဵင်းၼၼ်ႉ မၼ်းၵေႃႈ ပေႃးၸိူင်ႉၼႆတႄႉ ၸိုဝ်ႈၵေႃႈ ဝတ်ႉဝေႇလုဝၼ်းၼၼ်ႉ မၼ်းတေႁၢင်ႈလီတႄႉ ႁႂ်ႈမိူဝ်းတူၺ်းဝႃႈၵမ်းၼႆႉ။ ၵူၺ်းၵႃႈ တေမိူဝ်းတူၺ်းၼႆႉၵေႃႈ တေလၵ်ႉမိူဝ်းၵွၼ်ႇဝႃႈ၊ တေမိူဝ်းဢၼ်မိူဝ်ႈၽြႃးပုတ်ႉထၸဝ်ႈႁဝ်းၵႂႃႇဢွၵ်ႇပိၼ်ႇတိပၢတ်ႇၵွၼ်ႇဝႃႈ။ မိူဝ်ႈၽြႃးပုတ်ႉထၸဝ်ႈႁဝ်းယင်းတိုၵ်ႉယူႇၼႆႉ မိူဝ်းဝႃႈ၊ ၵူဝ်လႆႈထူပ်းၽြႃးဝႃႈၼႆ၊ ၵူဝ်လႆႈထူပ်းၽြႃးပုတ်ႉထၸဝ်ႈဝႃႈ။ ၵမ်းၼႆႉ ပေႃးမၼ်းတူၺ်းၶိင်ႇမၼ်းဝႃႈ ၽြႃးပုတ်ႉထၸဝ်ႈၼႆႉ မၼ်းၵႂႃႇၶၢဝ်းယၢမ်းလႂ်ၼႆၵေႃႈ မၼ်းၸင်ႇတေဢဝ်လုၵ်ႈၼွင်ႉတပႄးမၼ်းမိူဝ်းၸွမ်း။ ၵမ်းၼႆႉ ၶဝ်ႁၼ်သူၼ်ယဝ်ႉ ၶဝ်ၵႂႃႇတီႈၼၼ်ႉၼႃႇ။ ပေႃးႁၼ်မွၵ်ႇမႆႉ မိူၼ်ၵႃႈပၢၼ်ႁဝ်းမိူဝ်ႈလဵဝ်ၼၼ်ႉၼႃႇ၊ ဢေႃႈ မွၵ်ႇမႆႉၼႆႉ ႁၢင်ႈလီၸူၼ်းၵၼ် ၵႂႃႇထၢႆႇၽုင်ႇ ၵႂႃႇပေႃႉၽုင်ႇၼႆႉ ထၢႆႇၵႂႃႇထၢႆႇမႃး ပေႃးလိုမ်းပွၵ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႂႃႇ၊ မၼ်းၵေႃႈတေပဵၼ်ၸိူင်ႉၼၼ်ၵႂႃႇ မိူၼ်ၼၼ်လႄႈ မိူဝ်ႈလဵဝ်ၵေႃႈ။ ၵမ်းၼႆႉ ပေႃးၶဝ်ႈၵႂႃႇယဝ်ႉၼႆႉ ၽြႃးပုတ်ႉထၸဝ်ႈၵေႃႈ သမ်ႉႁူႉဝႃႈ ဝၼ်းမိူဝ်ႈၼႆႉ ၼၢင်းၶေႇမႃႇတေမႃးၼႆၼႆႉ မၼ်းၸဝ်ႈၵေႃႈ သမ်ႉမိူဝ်းဢွၵ်ႇပိၼ်ႇတိပၢတ်ႇဝႃႈ ၼင်ႈၼႆလႄႈ ပႂ်ႉဝႆႉဝႃႈ။ ၵူၼ်းတင်းၼမ်ၵေႃႈမႃး ပေႃးဝႃႈ ၵူႈဝႃႈ ၽြႃးပုတ်ႉထၸဝ်ႈႁဝ်းၼၼ်ႉ ဢွၵ်ႇမိူဝ်းပိၼ်ႇတိပၢတ်ႇယဝ်ႉၼႆ ၵူၼ်းတင်းၼမ်ၵေႃႈ ဢဝ်ၶဝ်ႈဢဝ်တၢင်းၵိၼ်တၢင်းသင်ၼႆႉ မႃးလူႇမႃးတၢၼ်း တီႈမၼ်းၸဝ်ႈတီႈဝတ်ႉဢဝ်။ ပေႃးပဵၼ်ၸိူင်ႉၼၼ်ၼႆ ၶုၼ်ႁေႃၶမ်းၼၼ်ႉၵေႃႈ သမ်ႉသင်ႇလုၵ်ႈၼွင်ႉတပႄးမၼ်းဝႆႉၼင်ႇၵဝ်ႇဝႃႈ ပေႃးသူၶဝ်ႈသူၼ်ၵႂႃႇၼႆ သင်ဝႃႈမၼ်းၶဝ်ႈၵႂႃႇတီႈႁိမ်းၽြႃးပုတ်ႉထၸဝ်ႈၼၼ်ႉ သင်ဝႃႈၼၢင်းၶေႇမႃႇႁွင်ႉပွၵ်ႈၶိုၼ်းၼႆ သူတေပွၵ်ႈဝႃႈ ပေႃးသူပွၵ်ႈ သူတေၺႃးတၢမ်ႇ။ ၶဝ်ၵေႃႈ ပေႃးၶဝ်ႈမိူဝ်းယဝ်ႉၵေႃႈ ၼၢင်းၶေႇမႃႇႁွင်ႉၶဝ်ၵေႃႈ ၶဝ်ႁဵတ်းမိူၼ်ၼင်ႇယိၼ်းၽွင်ႈ ဢမ်ႇယိၼ်းၽွင်ႈၼၼ်ႉၼႃႇ ၶဝ်ႈမိူဝ်းတိၵ်းတိၵ်းဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉ မၼ်းမီးၵေႃႉလဵဝ်ၵူၺ်းလူး၊ ပေႃးမီးၵေႃႉလဵဝ်ၵေႃႈ ၵႃႈလႆႈၶဝ်ႈမိူဝ်း။ ၽြႃးပုတ်ႉထၸဝ်ႈႁဝ်း တိုၵ်ႉၼင်ႈယူႇဝႃႈၵမ်းၼႆႉ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉၼၼ်ၼႃႇ၊ ၼႂ်းၵၢင်ၵႄႈၵူၼ်းၼမ်ဢဝ်လူး တေဢမ်ႇၼင်ႈၵေႃႈဢမ်ႇလႆႈ၊ ၵေႃႈၵႃႈလႆႈၼင်ႈယူႇၵႆၵႆတီႈႁိမ်းၽတူပုၼ်ႉၼႃႇ။ ၵမ်းၼႆႉ ၼင်ႇႁိုဝ်လႄႈ မၼ်းပေႃးတေႁူႉၼႆ ၽြႃးပုတ်ႉထၸဝ်ႈႁဝ်းၼၼ်ႉ ၸင်ႇတေၽၢၼ်ႇပဵၼ်ၼၢင်းၽီ ၼၢင်းတေႇဝတႃႇၼႆႉ မႃးယူႇႁိမ်းၶၢင်ႈၽြႃးပုတ်ႉထၸဝ်ႈ ဢဝ်ဝီမႃးပၢတ်ႇပၼ်ၽြႃးပုတ်ႉထၸဝ်ႈႁဝ်းၵေႃႈ ယူႇၵတ်းၵတ်းယဵၼ်ယဵၼ်ၼႆႉ မၼ်းၵေႃႈဢဝ်ဝီပၢတ်ႇ ပၢတ်ႇ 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 ပၢတ်ႇၼႆႉ။ ၵမ်းၼႆႉ ၼၢင်းၶေႇမႃႇၼႆႉ ပေႃးဝႃႈႁၼ်ၼၢင်းၽီ ႁၼ်ၼၢင်းတေႇဝတႃႇ တူၵ်းၸႂ်ဝႃႈ ဢလူဝ်း ၼၢင်းၼႆႉႁၢင်ႈလီတႄႉ ႁၢင်ႈလီၼႃႇဝႃႈ၊ ဢၼ်ၵဝ်ဝႃႈႁၢင်ႈလီၼႆႉ ၵဝ်ဢမ်ႇပႆႇၶိုတ်းမၼ်းတိူဝ်ႉလူးၼႆ ၼႆဝႃႈ။ ၶွင်ဝႃႈ ၽြႃးပဵၼ်ၸဝ်ႈၼႆႉ ၽၢၼ်ႇ ႁႂ်ႈပဵၼ်ၼၢင်းတေႇဝတႃႇယဝ်ႉၼႃႇ၊ ႁႂ်ႈပဵၼ်ၼၢင်းၽီမႃးယူႇႁိမ်းၸမ်ၼႆႉလႄႈ ဢဝ်ဝီပၢတ်ႇ ပၢတ်ႇ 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 ပၢတ်ႇၼၼ်ႉၼႃႇ၊ ၵူႈပွၵ်ႈမၼ်းမီးၽႃႈလူမ်းၼေႃႈ။ ၵမ်းၼႆႉ ပေႃးဝႃႈမၼ်းႁၼ်တၢင်းႁၢင်ႈလီယဝ်ႉၼႆ ၽြႃးပုတ်ႉထၸဝ်ႈႁဝ်းသမ်ႉၽၢၼ်ႇႁဵတ်းၸိူင်ႉ ဢၼ်ႁၢင်ႈလီၼၼ်ႉ ပေႃးယူႇယူႇမႃး ၵွႆးၵွႆးႁဵဝ်ႇမႃး၊ ၶူၼ်ႁူဝ်ၵွႆးၵွႆးႁွၵ်ႇမႃး၊ လင်ၵွႆးၵွႆးၵူင်မႃး၊ ပေႃးယူႇယူႇမႃး ႁဵဝ်ႇႁႅင်ႈမႃးၼႆႉ ၼင်ၼိူဝ်ႉ ၸိူင်ႉၼႆ ပဵၼ်ၵွင်ဢသုၽၵႂႃႇၼႆႉ လူမ်ႉတၢႆၵႂႃႇ တွင်ႈၼႃႈတွင်ႈတႃဝႃႈ။ မိူဝ်ႈႁူဝ်လူႇၼႆႉ ပဵၼ်ၵူၼ်းႁၢင်ႈလီယူႇ၊ ႁဵတ်းၵႂႃႇႁဵတ်းမႃးၼႆႉ သမ်ႉပဵၼ်ၵူၼ်းထဝ်ႈ ၵူၼ်းပဵၼ်ၼႆႉၵေႃႈ တေႃႇထိုင်ပေႃးတၢႆၵႂႃႇ။ ႁၢင်ႈလီပေႃးတၢၼ်ႇၼၼ်ႉၵေႃႈ ယင်းတေလႆႈထဝ်ႈ လႆႈပဵၼ် လႆႈတၢႆယူႇ။ ပုတ်ႉထၸဝ်ႈၼၼ်ႉၵေႃႈ ၶႂ်ႈပျႃးၼႄၸိူင်ႉၼၼ်ၼၼ်ႉၼႃႇ။ ၵမ်းၼႆႉ ပေႃးၼၢင်းၶေႇမႃႇႁၼ်ယဝ်ႉၵေႃႈ ဢလူဝ်း တူၵ်းၸႂ်ဝႃႈ၊ ဢလူဝ်း ၵဝ်ၼႆႉ ၵဝ်ဝႃႈၵဝ်ႁၢင်ႈလီယဝ်ႉၼႆႉ မၼ်းယင်းပႆႇၶိုတ်းၼၢင်းဢၼ်ယူႇႁိမ်းၽြႃးပုတ်ႉထၸဝ်ႈတိူဝ်ႉလူး။ တေႃႈၼင်ႇဢၼ်ၼၢင်းယူႇႁိမ်းၽြႃးပုတ်ႉထၸဝ်ႈၼႆႉၵေႃႈ ယင်းပူၼ်ႉတၢင်းထဝ်ႈ။ ယင်းဢမ်ႇပူၼ်ႉတၢင်းပဵၼ်လူး ယင်းဢမ်ႇပူၼ်ႉတၢင်းတၢႆလူး ၼႆဝႃႈ။ ပေႉလီၵူဝ်ၼႃႇ ဝႃႈၵူၼ်းႁဝ်းၼႆႉ ထၢင်ႇဝႃႈႁဝ်းပဵၼ်သုၽႃႉယူႇသေႇသေႇ ထၢင်ႇဝႃႈႁၢင်ႈလီႁၢင်ႈငၢမ်း ထၢင်ႇဝႃႈမၼ်းလီၼုမ်ႇယူႇသေႇသေႇၼႆႉ မၼ်းၵေႃႈထဝ်ႈ မၼ်းၵေႃႈပဵၼ် မၼ်းၵေႃႈတၢႆလူး မၼ်းမီးလွၼ်ႉမီးၵႅၼ်ႇသင်တႄႉလူးၼႆ။ မၼ်းႁၢင်ႈလီၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉလူး ပေႃးဢသၢၵ်ႈၵႄႇမႃးၵေႃႈထဝ်ႈမႃးၵေႃႈ ဢမ်ႇႁၢင်ႈလီယဝ်ႉလူး ၼႆဝႃႈ။ ပေႃးမၼ်းဝူၼ်ႉၸိူင်ႉၼႆၼႆႉ ၵၢၼ်ၺၢၼ်ႇဝိပသ်သၼႃႇၼႆႉ မၼ်းၶဝ်ႈဢႃႈ။ ပေႃးမၼ်းၶဝ်ႈဢႃႈ ၽြႃးပုတ်ႉထၸဝ်ႈႁဝ်းၵေႃႈ ၸင်ႇတေတေႇသၼႃႇၵမ်းၼႆႉ ၶေႇမႃႇဢိူၺ်း ၼႆႉပဵၼ်ၸိူင်ႉၼၼ်တႄႉ ၼႆဝႃႈ။ ယႃႇပေထၢင်ႇဝႃႈ ၵူၼ်းႁဝ်းၼႆႉ မၼ်းတေၼုမ်ႇဝႆႉသေႇသေႇ ဝႃႈမၼ်းႁၢင်ႈလီၵႃႈႁိုဝ်ၵေႃႈယဝ်ႉဢႃႈ မၼ်းၵေႃႈႁူႉဝႃႈတေထဝ်ႈ ပေႃးထဝ်ႈမႃးၵေႃႈ ႁူႉဝႃႈတေပဵၼ် ပဵၼ်မႃးၵေႃႈ ႁူႉဝႃႈတေတၢႆၵူၺ်းဝႃႈ။ မၼ်းဢမ်ႇၸႂ်ႈပဵၼ်ၵွင်သုၽႃႉ မၼ်းပဵၼ်ၵွင်ဢသုၽႃႉၼၼ်ႉ ၼႆဝႃႈ။ မၼ်းပဵၼ်ၶွင်တူႇၶွင်ၼဝ်ႈၵူၺ်း မၼ်းဢမ်ႇလီလူလီတူၺ်းသင် ၼႆဝႃႈ။ ပေႃးမၼ်းထဝ်ႈ မၼ်းပဵၼ်မၼ်းတၢႆမႃးၵေႃႈ မိူၼ်ၵၼ်သေႇသေႇဢႃႈ မၼ်းဢမ်ႇလွတ်ႈလႆႈ။ ဢမ်ႇၶႂ်ႈထဝ်ႈၵေႃႈထဝ်ႈယူႇ ဢမ်ႇၶႂ်ႈပဵၼ်ၵေႃႈတေလႆႈပဵၼ်ဢႃႈ ဢမ်ႇၶႂ်ႈတၢႆၵေႃႈတေလႆႈတၢႆဢႃႈ။ ပေႃးၽြႃးပုတ်ႉထၸဝ်ႈႁဝ်း ႁေႃးထမ်ႇမတေႇသၼႃႇၼႆႉၵႂႃႇၵေႃႈ ဢဝ်မၼ်းတူၵ်းပဵၼ်ၽြႃးသေႃးတႃႇပၼ်ႇပႅတ်ႈဝႃႈ ၼၢင်းၶေႇမႃႇၼႆႉ။ ပေႃးပဵၼ်ဢရိယႃႇယဝ်ႉၼႆႉ မၼ်းပွၵ်ႈၶိုၼ်းဢဝ်လူး ၵမ်းၼႆႉ ဢၢႆဢဝ်ၼႃႇ ၵမ်းၼႆႉ မၼ်းၵေႃႈၵႃႈလႆႈၵၢၼ်ၶဝ်ႈမႃးႁႃၽြႃးပုတ်ႉထၸဝ်ႈႁဝ်း မႃးယူႇၸမ်ၸမ်ၽြႃးပုတ်ႉထၸဝ်ႈ ပုတ်ႉထၸဝ်ႈႁဝ်းၵေႃႈ ၸင်ႇလႆႈႁေႃးထမ်ႇမတေႇသၼႃႇ သိုပ်ႇတေႃႇၵႂႃႇထႅင်ႈ။ ၼၢင်းၶေႇမႃႇၼႆႉဝႃႈ တၼ်ႁႃႇဢၼ်ဝႃႈၼႆႉ မၼ်းလီၵူဝ် ဝႃႈ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼႃႇ လီၵူဝ်လိူဝ်ပိူၼ်ႈၼႃႇ လီၵူဝ်ၸိူင်ႉႁိုဝ်ၼႆ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် မိူဝ်ႈတၢင်းလင်ပူၼ်ႉမႃး ဢၼ်ႁဝ်းယၢမ်ႈမိုတ်ႈယၢမ်ႈၵူၺ်း ဢၼ်ႁဝ်းယၢမ်ႈလႆႈၼၼ်ႉ သမ်ႉၵႂႃႇၶုၵ်းၸႂ်လႆႈ ၶႂ်ႈလႆႈဢၼ်ၵဝ်ႇ။ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်တၢင်းလင် ဢၼ်ႁဝ်းယၢမ်ႈလႆႈ ဢၼ်ႁဝ်းယၢမ်ႈထွမ်ႇ ဢၼ်ႁဝ်းယၢမ်ႈႁၼ်ၼၼ်ႉ သမ်ႉဢဝ်ၸႂ်ၵႂႃႇတိတ်းၵႂႃႇၸပ်းပႅင်းမၼ်းၼႆလႄႈ ၼင်ႇႁိုဝ်လႄႈ မၼ်းပေႃးတေလႆႈမႃး ၼႄသင်ၼႆ လိူဝ်သေၼၼ်ႉၼႆၵေႃႈ ပိူဝ်ႈယၢမ်ႈတိတ်း ယၢမ်ႈပျေႃႇ ယၢမ်ႈမူၼ်ႈ ယၢမ်ႈလႆႈမႃးယဝ်ႉလႄႈ ၼင်ႇႁိုဝ်လႄႈ တၢင်းၼႃႈမၼ်းတေလႆႈၼႆ မၼ်းၵေႃႈပေႃးဝူၼ်ႉဝႆႉယဝ်ႉဝႃႈ မိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃး ဢၼႃႇၵၢတ်ႈတၢင်းၼႃႈၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေမီးၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၸိူင်ႉၼၼ်။ လိူဝ်သေၼၼ်ႉၼႆ ပၸ်ၸုပၼ်ႇၽွင်းယၢမ်းလဵဝ် တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ ယင်းတိုၵ်ႉဝူၼ်ႉယူႇဝႃႈ ၼင်ႇႁိုဝ်လႄႈ မၼ်းတေလႆႈမႃး။ ယႃႇပေဝႃႈတၢင်းလင်လႄႈတၢင်းၼႃႈလႄႈ မိူဝ်ႈလဵဝ်ၼႆႉ မၼ်းၵေႃႈယင်းတိုၵ်ႉဝူၼ်ႉ မိူၼ်ႁဝ်းဝူၼ်ႉတြႃးၼၼ်ႉၼႃႇ။ ဢၼ်ၼၼ်ႉ မၼ်းသမ်ႉဢမ်ႇၸႂ်ႈဝူၼ်ႉတြႃး မၼ်းၵူၼ်းႁဝ်းၼႂ်းလေႃးၵႃႉၼႆႉ မၼ်းဝူၼ်ႉၶႂ်ႈလႆႈၵၼ်ၼႃႇ။ ဢေႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ ၵဝ်ယၢမ်ႈလႆႈမႃး ပဵၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆသင် ပဵၼ်ႁိူၼ်းပဵၼ်လူတ်ႉပဵၼ်ၵႃးၼႆသင် တၢင်းၼႃႈၼႆႉ ၵဝ်လူဝ်ႇၶတ်းၸႂ် ႁဵတ်းႁႂ်ႈမၼ်းလႆႈလိူဝ်ၼႆႉထႅင်ႈ။ မိူဝ်ႈဢၼ်ဝူၼ်ႉယူႇမိူဝ်ႈလဵဝ်လဵဝ်ၼႆႉၵေႃႈ မၼ်းၵေႃႈပဵၼ်ၵႂၢမ်းယၢၵ်ႈတၼ်ႁႃႇ ၼႂ်းပၸ်ၸုပၼ်ႇၽွင်းယၢမ်းလဵဝ်။ ၼႆႉ ပုတ်ႉထၸဝ်ႈႁဝ်းဝႃႈယေႃးယေႃး မၼ်းၵေႃႈ ဢတိတ်ႉၵႃႇလပူၼ်ႉမႃးၼၼ်ႉၵေႃႈ မီးၵႂၢမ်းယၢၵ်ႈ တၼ်ႁႃဢွၼ်ႁူဝ်၊ တၢင်းၼႃႈၼၼ်ႉၼႆႉၵေႃႈ တၼ်ႁႃဢွၼ်ႁူဝ်၊ ပၸ်ၸုပၼ်ႇၽွင်းယၢမ်းလဵဝ်ၼႆႉၼႆႉၵေႃႈ ပဵၼ်တၼ်ႁႃဢွၼ်ႁူဝ်ဝႃႈ။ ပေႃးတေဝႃႈတႄႉမၼ်းၼႆႉဝႃႈ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် ပဵၼ်တၢင်းလင်ၼၼ်ႉၵေႃႈ မၼ်းမီးဝႃႈ။ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်တၢင်းၼႃႈၼႆႉၵေႃႈ မၼ်းမီးဝႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈမီးဝႃႈ။ တၼ်ႁႃၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် တၢင်းၼႃႈၵေႃႈယဝ်ႉ တၢင်းလင်ၵေႃႈယဝ်ႉ မိူဝ်ႈလဵဝ်ၵေႃႈယဝ်ႉ တင်းသၢမ်ဢၼ်ၼႆႉၵေႃႈ မၼ်းမီးဝႃႈ။ ပွင်ႇဝႃႈ မၼ်းပဵၼ်ဢၼတ်ႉတ။ ၶႃႈၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်။ ပေႃးဝႃႈမၼ်းလႆႈထွမ်ႇတြႃးသေၼႆယဝ်ႉ ၼႆႉၵေႃႈ ၼၢင်းၶေႇမႃႇၼႆႉ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ်သၢမ်မၵ်ႉ။ သၵိတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ပဵၼ်ရႁၼ်းတႃႇ။ ပေႃးပဵၼ်ရႁၼ်းတႃႇၵေႃႈ ယူႇၵတ်းၵတ်းယဵၼ်ယဵၼ်ၼႃႇ။ ၵမ်းၼႆႉ ၶုၼ်ႁေႃၶမ်း ပိမ်ႇပိသႃႇရၼႆႉ ႁူႉဢဝ်ၼႃႇ ၼၢင်းၶေႇမႃႇၼၼ်ႉ ယူႇတီႈဝတ်ႉဝေႇလုဝၼ်းၼၼ်ႉ ၽြႃးပုတ်ႉထၸဝ်ႈႁဝ်းၵေႃႈ ၸင်ႇတေဢဝ်ႁွင်ႉမွၵ်ႇၵူၼ်းၼႆႉ ၵႂႃႇႁွင်ႉၶုၼ်ႁေႃၶမ်း ပိမ်ႇပိသႃႇရ မႃးတီႈၼႆႈၵမ်းၼိုင်ႈလူး ၼႆဝႃႈ။ ပေႃးဝႃႈႁွင်ႉမႃးယဝ်ႉၼႆၵေႃႈ တၵႃႇၶုၼ် တၵႃႇၸဝ်ႈၾႃႉႁဝ်း ၸဝ်ႈၶုၼ်ႁဝ်း မိူဝ်ႈလဵဝ်ၼႆႉ ၼၢင်းၶေႇမႃႇၼႆႉ တေႁဵတ်းၸိူင်ႉႁိုဝ် ၼႆဝႃႈ။ တေႁႂ်ႈမၼ်းဢဝ်ၼိပ်ႉပၢၼ်ႇမိူဝ်ႈၼႆႉၵမ်းလဵဝ်ႁႃႉ ၼႆဝႃႈ။ ဢမ်ႇၸႂ်ႈၵေႃႈ တေႁႂ်ႈမၼ်းၶဝ်ႈၼႂ်းသႃႇသၼႃႇႁႃႉ ၼႆ။ ဢၼ်ၼႆႉၵေႃႈ သမ်ႉတေလႆႈထၢမ်ၸဝ်ႈၽူဝ်မၼ်း ၼွၼ်းတၢင်းၼၼ်ႉဝႃႈ။ မိူဝ်ႈလဵဝ်ၼႆႉ ၼၢင်းၶေႇမႃႇၼႆႉ မၼ်းမီးယဝ်ႉ တၼ်ႇႁႃႇ ၵိလေႇသႃႇ ဢႃႇသဝႃႇၼႆႉ မူတ်းသုတ်းသဵင်ႈယဝ်ႉ။ ဢမ်ႇမီးၽူဝ်မီးမေး ဢမ်ႇမီးသင်ယဝ်ႉ။ ပေႃးဝႃႈ ၶႂ်ႈမၼ်းဢဝ်ၼိပ်ႉပၢၼ်ႇမိူဝ်ႈလဵဝ်ၼႆၵေႃႈလႆႈဝႃႈ။ သင်ဝႃႈသမ်ႉၶႂ်ႈႁႂ်ႈမၼ်းယူႇၵႂႃႇၼႂ်းသႃႇသၼႃႇၼႆၵေႃႈလႆႈ။ ၶုၼ်ႁေႃၶမ်း ပိမ်ႇပိသႃႇရ ပေႃးပဵၼ်ၸိူင်ႉၼၼ်တႄႉၵေႃႈ ႁႂ်ႈမၼ်းယူႇၼႂ်းသႃႇသၼႃႇပုတ်ႉထႁဝ်းၵႂႃႇလူး။ ပေႃးပဵၼ်ၸိူင်ႉၼၼ်ၵေႃႈ ၼၢင်းၶေႇမႃႇၼႆႉ ၸင်ႇတေလႆႈမႃးပဵၼ် ပိၵ်ႇၶႂႃၶွင်ၽြႃးပုတ်ႉထၸဝ်ႈႁဝ်း။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼႃႇ ႁေႃးတြႃးၵတ်ႉၶႅၼ်ႇၼႃႇ ၼၢင်းၶေႇမႃႇထေႇရီႇၼႆႉ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ သုၽလႄႈ ဢသုၽ တီႈၽြႃးပုတ်ႉထၸဝ်ႈႁဝ်းၼႆႉ တေႇသၼႃႇဝႆႉ မိူဝ်ႈပူၼ်ႉမႃး မိူဝ်ႈပုတ်ႉထၸဝ်ႈယင်းတိုၵ်ႉယူႇ ယင်းပႆႇဢဝ်ပရိၼိပ်ႉပၢၼ်ႇၼၼ်ႉ။ ဢၼ်ၼႆႉ ၼၢင်းၶေႇမႃႇထေႇရီႇ မၼ်းပဵၼ်ၼၢင်းမႁႃႇတေႇဝီႇ ၶွင်ၶုၼ်ႁေႃၶမ်းပိမ်ႇပိသႃႇရ။ တေႃႇထိုင်ပေႃးလႆႈထွမ်ႇတြႃးၼႆႉ တူၵ်းပဵၼ်သေႃးတႃႇပၼ်ႇၵေႃႈယဝ်ႉ၊ ဝၢႆးသေၼၼ်ႉ မႃးထွမ်ႇတြႃး လွင်ႈၵၢၼ်ယၢပ်ႇၶႂ်ႈပဵၼ်ၼၼ်ႉ သၢမ်ၵမ်းၵမ်းလဵဝ်ၵေႃႈ ၶိုၼ်ႈပဵၼ်ရႁၢၼ်းတႃႇၵႂႃႇ ပဵၼ်ၶေႇမႃႇထေႇရီႇပႅတ်ႈဢႃႈ ၼၢင်းၶေႇမႃႇထေႇရီႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇ ၶွင်ယၢမ်းမိူဝ်ႈလဵဝ်ၼႆႉၵေႃႈ ပေႃးႁဝ်းမႃးဝူၼ်ႉတူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းပဵၼ်ၶႃႈမၼ်းၵူႈဝၼ်းဝၼ်းယူႇ၊ ႁဝ်းလႆႈပွတ်း လႆႈသုၵ်ႈ လႆႈသီ လႆႈထူဝ်း လႆႈလၢင်ႉ လႆႈသူၺ်ႇ လႆႈသၵ်ႉပၼ်မၼ်းယူႇတိၵ်းတိၵ်းၼႃႇ။ ႁဝ်းဢမ်ႇႁဵတ်းတူၺ်း 3 ဝၼ်း 7 ဝၼ်းၼႃႇ ၼမ်မၼ်းမႃး ဝၼ်းသွင်ဝၼ်းၼႆႉ ယူႇယၢပ်ႇဢႃႈၼႃႇ။ ဢၼ်လႂ်ၵေႃႈ ႁဝ်းလူဝ်ႇၸႂ်ႉမၼ်းၼေႃႈ ၼမ်ႉၼႆႉ။ ၾႆးဢမ်ႇမႃး ယင်းဢမ်ႇပဵၼ်သင်ဢႃႈ။ ပေႃးၼမ်ႉမႃးၼႆႉ မၼ်းယၢပ်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းပဵၼ်ၵွင်ဢသုၽ မၼ်းဢမ်ႇၸႂ်ႈပဵၼ်ၵွင်သုၽ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉၼႃႇ။ မၢင်ပွၵ်ႈမၢင်ၽဝ်ႇၼႆႉၵေႃႈ ပေႃးႁဝ်းႁဵတ်းၵၢၼ်တြႃးၼႆႉၵေႃႈ ပေႃးႁဝ်းႁၵ်ႉမၼ်းပူၼ်ႉတီႈၼႆႉၵေႃႈ ႁဝ်းၵေႃႈႁပ်ႉဢၼ်မဵဝ်းတူႇမဵဝ်းၼဝ်ႈ။ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းၵေႃႈတေလႆႈထဝ်ႈ၊ ပေႃးထဝ်ႈမႃးတေလႆႈပဵၼ်၊ ပဵၼ်မႃးၵေႃႈ ႁူႉဝႃႈတေလႆႈတၢႆ။ မၼ်းဢမ်ႇမီးလွၼ်ႉမီးသၢၼ် ဢမ်ႇမီးလွၼ်ႉမီးၵႅၼ်ႇသင်။ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်ၼိပ်ႉပၢၼ်ႇ။ ပေႃးႁဝ်းၶႂ်ႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉၵေႃႈ ႁဝ်းလူဝ်ႇတတ်းၵႂၢမ်းယၢၵ်ႈ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး။ ဢၼ်ႁဝ်းၶႂ်ႈယၢၵ်ႈလႆႈ ၶႂ်ႈယၢၵ်ႈပဵၼ် ၶႂ်ႈပဵၼ်မဵဝ်းၼၼ်ႉ ၶႂ်ႈပဵၼ်မဵဝ်းၼႆႉ ၶႂ်ႈပဵၼ်ၵူၼ်းလီၽီမႅတ်ႈ ၶႂ်ႈပဵၼ်ဢၼ်ၼႆႉဢၼ်ၼၼ်ႉၼႆႉ ဢၼ်ၼၼ်ႉႁဝ်းလူဝ်ႇဢဝ်ဢွၵ်ႇသေသေ ၼႃႈတီႈပုၼ်ႈၽွၼ်းႁဝ်းၼၼ်ႉၼႆၵေႃႈ ႁဝ်းၵေႃႈႁဵတ်းၵၢၼ်တြႃး။ တွၼ်ႈၼင်ႇ ၸဵပ်းၼႆႉ ၶႂ်ႈမၼ်းႁၢႆဝႆးဝႆး၊ တုၵ်ႉၶၼႆႉ ၶႂ်ႈမၼ်းႁၢႆဝႆးဝႆး၊ ၶၢဝ်းယၢမ်းၼႆႉ ၶႂ်ႈမၼ်းထိုင်ဝႆးဝႆး။ ဢၼ်ၼႆႉၵေႃႈ မၼ်းပဵၼ်ၵႂၢမ်းယၢၵ်ႈသေသေ မၼ်းလူဝ်ႇမီးၵႂၢမ်းယၢၵ်ႈ၊ ႁဝ်းလူဝ်ႇမီးၼႃႈတီႈပုၼ်ႈၽွၼ်း ဢၼ်လႂ်သေဢၼ် ဢၼ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတၼႆႉ တီႈၵႄႈ မၼ်းမႃးတီႈတူဝ်ၵေႃႈ မၼ်းဢမ်ႇၸႂ်ႈတူဝ်ႁဝ်းလူး၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်းလူး၊ မႃးတီႈၸဵပ်းၵေႃႈ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈႁဝ်းလူး၊ ပဵၼ်ဢၼတ်ႉတ။ ၼႆၸင်ႇဝႃႈ ထမ်းမီးၼႆၵေႃႈ ႁဝ်းပေႃးႁၼ် ႁၼ်သင်ၼႆ ႁၼ်တုၵ်ႉၶ။ ထမ်းၸႂ်ႈႁဝ်းပေႃးႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈၸဵပ်းၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႇတွတ်ႇ ၼဵတ်းၼဵတ်း သၼ်ႇသၼ်ႇ သၼ်ႇသၼ်ႇဝႆဝႆ ၶွၼ်းၶွၼ်း ၼၵ်းဝဝ် ဢွၼ်ႇၶႅင် ၸူႉတုမ်ၸပ်းယၢႆႇ ၸိုၼ်းယၢပ်ႇပဵၼ်လူႇ ဢၼ်ႁွၼ်ႉ ဢၼ်မႆႈ ဢၼ်သႅပ်ႇ ဢၼ်ၼႆႉမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ။ ဢၼ်ၸဵပ်းၵႅၼ်ႇတူင်ႇတွတ်ႇ ၼဵတ်းသၼ်ႇသၼ်ႇဝႆ ၶူမ်းတႆႇမႆႈၵတ်း ဢွၼ်ႇၶႅင် ၸူႉတုမ်ၸပ်းယၢႆႇ ၸိုၼ်းယၢပ်ႇပဵၼ်လူႇ ၸိူဝ်းၼၼ်ႉ ၼၼ်ႉပဵၼ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းပိၸႃႇရၼႃႇတူၺ်း ယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်း ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။